မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း လွင်ႈတူင်ႉၼိုင် တပ်ႉသိုၵ်းၸိုင်ႈတႆး RCSS/SSA ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈယူႇ လိူၼ် 6 မႂ်ႇ 10 ၶမ်ႈ ပီတႆး 2122 ၼၼ်ႉ ၽူႈမီးပုၼ်ႈၽွၼ်း တၢင်တူဝ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်း တႃႇသၢင်ႈငိုၼ်း 210 သႅၼ်ပျႃး ဢၼ်လႆႈထူပ်းၽေးသၽႃႇဝ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2026 ၼၼ်ႉ ယွၼ်ႉၽူၼ်လူင် လူမ်းလူင် မၢၵ်ႇႁဵပ်းတူၵ်းႁၢဝ်ႈႁႅင်း ႁဵတ်းႁႂ်ႈလဵၵ်းမုင်းႁိူၼ်းပွင်ႇလႄႈ လင်ၶႃးႁိူၼ်းပိဝ် လႆႈႁပ်ႉလွင်ႈလူႉသုမ်းတင်းၼမ်။ လင်ႁိူၼ်းလူႉၵွႆၵႂႃႇ မီး 44 လင် ႁူမ်ႈပႃးႁူင်းႁဵၼ်းလႄႈဝတ်ႉၵျွင်း တီႈဝၢၼ်ႈၼႃးလေႃး ဢိူင်ႇၵဵင်းၶမ်း ၸႄႈဝဵင်းၶူဝ်လမ် ၼႆၶႃႈ။ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 ၼၼ်ႉၵေႃႈ ၽူႈယႂ်ႇၵူၼ်းလူင်လႄႈ ၵေႃႉသိုၵ်းၵေႃႉႁၢၼ် ဢိၵ်ႇတင်းပေႃႈမႄႈၵူၼ်းမိူင်း ဢွၼ်ၵၼ်ၸတ်းႁဵတ်းပၢင်ၵၼ်ႇတေႃးၸဝ်ႈမိူင်းလႄႈ သင်ႇၶႃႇၸဝ်ႈဢွင်ႈတီႈၸဝ်ႈမိူင်းၼမ်ႉႁူး ၼႆၶႃႈ။ ထိုင်မႃးဝၼ်းထီႉ 26 4 လိူၼ် 2026 ၸုမ်းလုၵ်ႈႁဵၼ်းၽၢႆႇပႃးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး လူင်းတူင်ႉၼိုင် ႁဵတ်းတူဝ်ထူပ်းယူဝ်းယႃပၼ်ၵူၼ်းမိူင်း ၼႂ်းပိုၼ်ႉတီႈတႃႇပႅတ်ႇဝၢၼ်ႈ ၼႂ်းဢိူင်ႇၼမ်ႉလွတ်ႇ ၸႄႈဝဵင်းမွၵ်ႇမႂ်ႇမိူၼ်ၵၼ်။ မိူဝ်ႈၵၢင်လိူၼ်မၢတ်ႉၶျ် 2026 ၼၼ်ႉၵေႃႈ ၽၢႆႇပႃးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းယူတ်းယႃ ၵူတ်ႇထတ်းၸႅတ်ႈပႃးယူႇလီ ၼႂ်းဢိူင်ႇမၢၵ်ႇမူင်ႈမူၼ်း ၸႄႈဝဵင်းၼမ်ႉၸၢင် မိူၼ်ၵၼ် ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 26 မိူၼ်ၵၼ်ၵူၺ်းၼင်ႇၵဝ်ႇ ၸွမ်းၼင်ႇပေႃႇလသီႇ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉ လၵ်းၼမ်းႁူၵ်းၶေႃႈ ဢၼ်ပႃးဝႆႉဝႃႈ ပူၵ်းပွင်ၽဝၵူၼ်းမိူင်း ၼႆၼၼ်ႉ ၽူႈမီးပုၼ်ႈၽွၼ်း RCSS/SSA လႆႈဢွၼ်မႄးၶႂၢၵ်ႈႁဵတ်းသဵၼ်ႈတၢင်း ၼႂ်းဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းၼၢႆး ၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 4 လိူၼ် 2026 ၼႆႉၵူၺ်းၼင်ႇၵဝ်ႇ ႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS ၸတ်းႁဵတ်းပၢင်လူင်းၵၢၼ်သွၼ် ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈ 3 ၼႆၶႃႈ။ ႁွင်ႈၵၢၼ်လူင်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸတ်းႁဵတ်းပၢင်လူင်းၵၢၼ်သွၼ် ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈ 3 တီႈႁူင်းႁဵၼ်းၸၼ်ႉသုင်လွႆတႆးလႅင်း မီးၶူးသွၼ် မေႃသွၼ် လုၵ်ႈႁဵၼ်း ၶႅၵ်ႇၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၶိုၼ်ႈႁွတ်ႈတင်းၼမ် ဝႃႈၼႆၶႃႈဢေႃႈ။ ယၢမ်း 9 မူင်း တႄႇပိုတ်ႇပၢင်ၵႅဝ်ႈၵႂႃႇသေ ၸဝ်ႈႁၢၼ်ပီႇဝိင်ႇ ပဵၼ်ၽူႈၼင်ႈၸိုင်ႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ လုၵ်ႈႁဵၼ်းႁဝ်း လုၵ်ႉတီႈၸၼ်ႉၽဝ ပဵၼ်လုၵ်ႈဝၢၼ်ႈၵူၼ်းမိူင်း ၶၢမ်ႇယၢပ်ႇၽိုတ်ႇ ဝႆႉၵၢၼ်ငၢၼ်းသေ မႃးၸူႉၵၼ်သေ ႁဵၼ်းႁူႉဢဝ်ၼမ်ႉၵတ်ႉ တၢင်းႁူႉတၢင်းမေႃ တႃႇမိူဝ်းသွၼ်ပၼ်လုၵ်ႈလၢၼ် ၸိူဝ်းၵိုတ်းဝႆႉထႅင်ႈတင်းၼမ်ၼၼ်ႉ လီဢဝ်ၵုင်ႇမုၼ်သူၸဝ်ႈၵူႈၵေႃႉလႄႈ ၸဝ်ႈတႃႇၼ ၶူးပွင်သွၼ်ၵူႈၸဝ်ႈ ဢၼ်ဝႆႉၸႂ်ယႂ်ႇယၢဝ်းသေ ၽိုၵ်းသွၼ်ပၼ်လုၵ်ႈလၢင်းၸိူဝ်ႉၸၢတ်ႈတႆးႁဝ်း ႁႂ်ႈမီးၼမ်ႉၵတ်ႉ ပဵၼ်ၽူႈဝၢၼ်ႁူဝ်ၼမ်ႉၵတ်ႉၶူးသွၼ်ၼၼ်ႉ ဢဝ်ၵုင်ႇမုၼ်ယႂ်ႇၼမ်တႄႉတႄႉ ပိုတ်ႇပၢင်ၵႂႃႇၼင်ႇၼႆ။ လိူဝ်သေၼၼ်ႉၵေႃႈ ၽူႈမီးပုၼ်ႈၽွၼ်း တၢင်ႇၼႄႁူဝ်ႁုပ်ႈၵၢၼ်သွၼ် ဢၼ်လႆႈသွၼ်ႁဵၼ်းသေယဝ်ႉ မီးၵၢၼ်ယိုၼ်ႈမွပ်ႈပၼ် ဝႂ်ႁူမ်ၸူမ်းလုၵ်ႈႁဵၼ်း လုၵ်ႈႁဵၼ်းလူဢၢၼ်ႇဝွၵ်း ၽၢႆႇႁူင်းႁဵၼ်း ဢိၵ်ႇတင်းမူၼ်ႈၸႂ်တၢင်းၵႃႈလႄႈ ႁူမ်ႈၵၼ်ႁွင်ႉၵႂၢမ်းသူင်ႇသင်ႇၶူးၸိူဝ်းၼႆႉ။ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈ 3 ၼႆႉ လႆႈပိုတ်ႇၽုၺ်ႇမႃး မိူဝ်ႈၼႂ်းဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ 2025 သေ ႁူဝ်ၶေႃႈၵၢၼ်သွၼ်မီး 32 ႁူဝ်ၶေႃႈလႄႈ လုၵ်ႈႁဵၼ်းဢၼ်မႃးၶိုၼ်ႈႁွတ်ႈၼႆႉ ၵမ်ႈၼမ် လုၵ်ႉမႃးၼႂ်းၼႃႈတီႈဢုပ်ႉပိူင်ႇ RCSS/SSA ဝၢႆးပၢင်သွၼ်ယဝ်ႉ တေၶိုၼ်းမိူဝ်းပူၵ်းပွင်ပၢႆးပိင်ႇၺႃႇ ၼႂ်းဝၢၼ်ႈၸဝ်ႈၵဝ်ႇၶိုၼ်း ၼႆၶႃႈဢေႃႈ။ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူးၼႆႉ ယူႇတီႈႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS လႆႈတႄႇၸႃႉပိုတ်ႇၽုၺ်ႇမႃး ၸဵမ်မိူဝ်ႈၼႂ်းပီ 2023 သေလႄႈ မီးတၢင်းမုင်ႈယိူင်းဢၢၼ်း ပူၵ်းပွင်ၼမ်ႉၵတ်ႉၶူးသွၼ် ဢၼ်မီးလွင်ႈလူင်ႉလႅၼ်ႇ ၽၢႆႇၵၢၼ်ႁဵၼ်းၵၢၼ်သွၼ် ၽၢႆႇဢွၼ်ႁူဝ် ၸတ်းပွင်ၵၢၼ်ႁဵၼ်းၵၢၼ်သွၼ် ၼႆၶႃႈဢေႃႈ။ ဝၼ်းထီႉ 27 4 လိူၼ် 2026 လိူၼ် 6 မႂ်ႇ 12 ၶမ်ႈ ပီတႆး 2120 ၼီႈ ယၢမ်းဝၢႆးဝၼ်း 1 မူင်း ဢိင်ၼိူဝ်တိုဝ်ႉတၢင်းၶၢဝ်းယၢမ်းသေ ပေႃႈမႄႈၵူၼ်းမိူင်း ၵူၼ်းသိုၵ်း ၵူႈပွၵ်ႉၵူႈဢွင်ႈၵၢၼ်လႄႈ ၶႅၵ်ႇတီႈၸမ်တီႈၵႆ ႁူမ်ႈၵၼ်ၵၼ်ႇတေႃး ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း ၵႅမ်ႁူဝ်ပဝ်ႈၼိုင်ႈ ၸွမ်သိုၵ်းၸႃးယီႈ ၸုမ်းၵုမ်းၵမ်ပေႃႇလသီႇ RCSS/SSA ၸဝ်ႈသိုၵ်းလူင်သေႇလီႇ ပဵၼ်ဢၼ်ၶွၼ်ႈၵိုၼ်းၼမ် ပေႃးလူၼ်ႉႁူင်းႁေႃလူင် ပၢင်ႁူမ်ၸူမ်းၸဝ်ႈၵွၼ်းၸိုင်ႈ ၼႆၶႃႈဢေႃႈ။ ၼင်ႇႁိုဝ်တေပဵၼ်မႃး မင်ႇၵလႃႇလီ တႄႇပီမႂ်ႇဝၢႆးသၢင်းၵျႃႇၼၼ်ႉ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ပၼ်ၵႂၢမ်းႁူႉဝႃႈ ၼႃႈႁိူၼ်းလဵဝ်ၵၼ် လူဝ်ႇမေႃႁၵ်ႉၵၼ် ယုမ်ႇယမ်ၵၼ် မီးသၸ်ႉၸႃႇတေႃႇၵၼ် ၸင်ႇတေႁဵတ်းႁႂ်ႈၼႃႈႁိူၼ်းႁဝ်း မီးမိတ်ႉသူၺ်ႇဢူၺ်းလီၼမ်မႃး ၵၢၼ်ငၢၼ်းၵေႃႈတေလီ ပၢႆးမၢၵ်ႈမီးလီ လုၵ်ႈလၢင်းၵေႃႈႁၼ်တူဝ်ယၢင်ႇတီႈပေႃႈမႄႈသေ တေပဵၼ်လုၵ်ႈလၢင်းလၵ်းလႅမ် မိူဝ်းၼႃႈၶဝ်တေမေႃလိူၵ်ႈလဵၼ်ႈၵေႃႉၵူၼ်းလီ ၵွပ်ႈၼႆ တေဢဝ်ပီမႂ်ႇသၢင်းၵျၢၼ်ႇပီၼႆႉၵႂႃႇ ႁႂ်ႈၵူႈၵေႃႉမီးၼႃႈႁိူၼ်းႁူမ်ႈႁၵ်ႉ မီးမဵတ်ႉတႃႇလႄႈ မီးသဵတ်ႈၸႃႇတေႃႇၵၼ် မေႃၽွမ်ႉႁူမ်ႈၵၼ် မေႃမူၼ်ႉမႄးၵၼ်လႄႈ ႁႂ်ႈမေႃလုမ်းလႃးပၢႆးယူႇလီၵၼ် ၵိၼ်ၼမ်ႉၼမ်ၼမ် ၵိၼ်တၢင်းၵိၼ်ဢၼ်မီးၽွၼ်းလီ လဵၼ်ႈဢဵၼ်ႁႅင်းပၼ်ၵူႈဝၼ်း ဝႃႈၼႆၶႃႈဢေႃႈ။ ဝၢႆးသေပၢင်ၵၼ်ႇတေႃးယဝ်ႉယဝ်ႉ ၸိူဝ်းပဵၼ်ပေႃႈမႄႈၵူၼ်းမိူင်းလႄႈ လုၵ်ႈၼွင်ႉပွင်ႉပၢႆ ၸဵမ်လုၵ်ႈဢွၼ်ႇၵူၼ်းလူင် ဢွၼ်ၵၼ်သွၼ်းၼမ်ႉသွၼ်းမိုဝ်း ၽူႈယႂ်ႇၵူၼ်းလူင်တင်းသၢမ်ၸဝ်ႈသေ ပၢင်ၵၼ်ႇတေႃးယဝ်ႉတူဝ်ႈလီငၢမ်း ဝႃႈၼႆၶႃႈ။ ၸွမ်းၼင်ႇၽိင်ႈငႄႈၽိင်ႈထုင်း ၶၢဝ်းပီမႂ်ႇသၢင်းၵျၢၼ်ႇၼႆႉ လုၵ်ႈဢွၼ်ႇၵၼ်ႇတေႃးပေႃႈမႄႈ ၵူၼ်းၼုမ်ႇဢွၼ်ၵၼ်ၵၼ်ႇတေႃးပေႃႈထဝ်ႈမႄႈၵႄႇ လုၵ်ႈၼွင်ႉၵၼ်ႇတေႃးၽူႈဢွၼ်ႁူဝ်ၼႆၼၼ်ႉ တီႈလွႆတႆးလႅင်းၼႆႉၵေႃႈ လႆႈၸတ်းႁဵတ်းမႃးယူႇၵူႈပီပီၼႆၶႃႈဢေႃႈ။ ဢေႃႈၶႃႈ လွင်ႈၸိူဝ်းၼႆႉၵေႃႈ တေပဵၼ်လွင်ႈတူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈဢေႃႈ။